ၼႂ်းၵၢင်ပႃႇထိူၼ်ႇလူင်ႁိမဝၼ်ႇတႃႇ မီးသဵၼ်ႈတၢင်းတႃႇတေၵႂႃႇထိုင်တီႈသဵၼ်ႈတၢင်းလပ်းသိင်ႇ လႄႈ ၶႂၢမ်းၶၢမ်ႇၵိၼ်ၶွင်မႄႈမေႃၽီၸႂ်ႁၢႆႉလႄႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းလႄႈ ၸဝ်ႈႁေႃၶမ်း လႆႈယဵၼ်းပဵၼ်တူဝ်သတ်း ပိူဝ်ႈတႃႇတေၵႄႈလိတ်ႈၵႂၢမ်းၶၢမ်ႇၵိၼ် ဢၼ်ပဵၼ်ၸဝ်ႈယိင်းတီႈၼိူဝ်လိူၼ်ၼႆႉၵေႃႈ တေလႆႈဢွၵ်ႇၶၢဝ်းတၢင်းသေ ပိူဝ်ႈတႃႇတေၵႂႃႇၵႄႈလိတ်ႈၶႂၢမ်းၶၢမ်ႇၵိၼ်ဢၼ်ၼႆႉ တီႈၼႂ်းပႃႇထိူၼ်ႇႁိမဝၼ်ႇတႃႇ။ လႄႈ ဢပုမ်ႇဢလွင်းဢၼ်ၼႆႉ တေလီထွမ်ႇလႄႈ မီးတၢင်းသိူဝ်းၸႂ်ၵႃႈႁိုဝ်ၼႆၼၼ်ႉ ႁဝ်းမႃးႁပ်ႉထွမ်ႇၵႂႃႇၸွမ်းၵၼ် ၼႂ်းၸိုဝ်ႈၸိူင်းဢၼ်မီးၸိုဝ်ႈဝႃႈ ၸဝ်ႈယိင်းပူႇရၼ်ႇၸၼ်ႇထႃႇ။ လႄႈ မိူဝ်ႈႁိုင်သေႁိုင်ပူၼ်ႉမႃးယဝ်ႉၼၼ်ႉ တီႈၼႂ်းမိူင်းၸၼ်ႇထႃႇဝရီႇ ၽၢႆႇတႂ်ႈၸဝ်ႈၶုၼ်ႁေႃၶမ်း ဢၼ်မီးၸိုဝ်ႈဝႃႈ ၽြႃးၸဝ်ႈမေႇထီႇ လႄႈ ၸဝ်ႈၼၢင်းၸၼ်ႇထိလႃႇ ပဵၼ်ၽူႈဢုပ်ႉပိူင်ႇၽွင်းငမ်း ၸွမ်းသိၼ်ၸွမ်းထမ်းလႄႈ ဝၢၼ်ႈမိူင်းၼႆႉၵေႃႈ ပဵၼ်ဝၢၼ်ႈမိူင်းဢၼ်ၵတ်းယဵၼ် လႄႈ မီးလွင်ႈယုမ်ႇယမ်ၼပ်ႉထိုဝ် ဢၼ်ပဵၼ်ၸဝ်ႈလိူၼ် လႄႈ တီႈၼႂ်းမိူင်းၶဝ်ၼၼ်ႉၵေႃႈ ၸင်ႇလႆႈမီးႁၢင်ႈႁေႃဢၼ်ၼိုင်ႈတမ်းဝႆႉသေ တီႈၼိူဝ်ပၢႆႁၢင်ႈႁေႃၼၼ်ႉ တေမီးၼွင်ၼမ်ႉၵျႃႉၶႅၼ်ႇ ဢၼ်ပႂ်ႉႁပ်ႉသႅင်လိူၼ်ယူႇၵူႈၶိုၼ်း။ လႄႈ မီးယူႇဝၼ်းၼိုင်ႈ ၸင်ႇလႆႈမီးသွင်ၵေႃႉၽူဝ်မေး ဢၼ်လုၵ်ႉတၢင်ႇဝၢၼ်ႈတၢင်ႇမိူင်းသေ မႃးသေႃႉႁူမ်ႈသေႃႉၽူၺ်း ပိူဝ်ႈတႃႇတေပၢႆႈဢၼ်ပဵၼ်ၸူၼ်လူင်ၸွမ်းၶႃႈႁႅမ်ၶႃ။ ၵွပ်ႈပိူဝ်ႈဝႃႈ ၸူၼ်ၸိူဝ်းၼၼ်ႉ ပဵၼ်လုၵ်ႈၼွင်ႉၶွင်မႄႈမေႃၽီ။ ၵွပ်ႈပိူဝ်ႈဝႃႈ ဢၼ်ပဵၼ်ယိင်းသၢဝ်ၵေႃႉၼႆႉ ပဵၼ်ၸိူဝ်ႉၶိူဝ်းမႄႈမေႃၽီလႄႈ ၵူၺ်းၵႃႈဝႃႈ မၼ်းၼၢင်းၼႆႉ ဢမ်ႇမီးၵႃႇထႃႇလႄႈ ဢမ်ႇမီးဢဵၼ်ႁႅင်းသင် ၸိူင်ႉၼင်ႇမႄႈမေႃၽီတၢင်ႇၵေႃႉ။ ဝၼ်းၼိုင်ႈ ၶႃတင်းသွင် ၸင်ႇလႆႈမီးလုၵ်ႈသၢဝ်ႁူမ်ႈၵၼ် ဢၼ်မီးၸိုဝ်ႈဝႃႈ ယိင်းၵႃလူင်။ ၵႃလူင်ၼႆႉ ပဵၼ်လုၵ်ႈဢွၼ်ႇဢၼ်ၼႃႈလီႁၵ်ႉလႄႈ မီးလွင်ႈယိၼ်ႇငႄႈယူႇ လႄႈ မၼ်းတေမီးတႆးၵေႃႉ ဢၼ်ပဵၼ်ၵႃလမ် ဢၼ်ႁူႉၸႂ်မၼ်းယူႇတႃႇသေႇ။ ဢမ်ႇဝႃႈယိင်းၵႃလူင်ၼႆႉ တေၵႂႃႇလႄႇတၢင်းလႂ်ၵေႃႈ ၵႃလမ်တူဝ်ၼႆႉ တေၵႂႃႇၸွမ်းမၼ်း ထိုင်တီႈႁဵတ်းႁႂ်ႈၵူၼ်းတီႈၼႂ်းမူႇဝၢၼ်ႈၼႆႉ ဝူၼ်ႉဝႃႈမၼ်းပဵၼ်လုၵ်ႈဢွၼ်ႇပႅၵ်ႇပိူင်ႈ။ မီးဝၼ်းၼိုင်ႈ ၵႃလူင်လႄႈတင်းတႆးၵေႃႉမၼ်း ၵႂႃႇလဵၼ်ႈၼမ်ႉသေ ၵမ်းၼၼ်ႉၵေႃႈ ဢၼ်ပဵၼ်တႆးၵေႃႉမၼ်း လႆႈၸူမ်ၼမ်ႉ မၼ်းၵေႃႈၸင်ႇၼႅတ်ႈလူင်းၵႂႃႇၵမ်းလဵဝ်။ ၵွပ်ႈပိူဝ်ႈဝႃႈမႆႈၸႂ် ထိုင်တီႈလုမ်းဝူၼ်ႉဝႃႈ တူဝ်ၸဝ်ႈၵဝ်ႇၵေႃႈ ဢမ်ႇမွႆႈလုၺ်းၼမ်ႉမိူၼ်ၵၼ်။ ၽိူဝ်ႇမၼ်းလူင်းၵႂႃႇသေ တႃႇတေလုၺ်းၶိုၼ်ႈမႃးၶိုၼ်းၼၼ်ႉၵေႃႈ ဢမ်ႇလႆႈ ၵွပ်ႈပိူဝ်ႈဝႃႈ ၶႃဢမ်ႇမေႃလုၺ်းၼမ်ႉ။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉၵေႃႈ သၢႆလိူတ်ႈမႄႈမေႃၽီ ၼႂ်းတူဝ်မၼ်းၵေႃႈ ၸင်ႇလႆႈတိုၼ်ႇ။ ၸွမ်းၼၼ်ႉၵေႃႈ ၸင်ႇလႆႈမီးလူမ်းလူင် ၵိူတ်ႇၶိုၼ်ႈမႃး တီႈၼႂ်းၵႄႈၼမ်ႉလူင်ၼႆႉသေ ၸင်ႇလႆႈမီးၽႃႉၽႃႇၽႃႉမႅပ်ႈလႄႈ ၵမ်းၼၼ်ႉ ဢၼ်ပဵၼ်တူဝ်ၶွင်ၵႃလူင်ၼႆႉၵေႃႈ ပိဝ်ယူႇၼိူဝ်ၼမ်ႉသေ ၵမ်းၼၼ်ႉၵေႃႈ တႃမၼ်းၵေႃႈ ၸင်ႇလႆႈလႅင်းၶိုၼ်ႈမႃး။ ဢၼ်ပဵၼ်တႆးၵေႃႉမၼ်းၼၼ်ႉၵေႃႈ ၸင်ႇလႆႈလွတ်ႈသေ ၶိုၼ်းၶိုၼ်ႈၽင်ႇ။ ၵူၺ်းၵႃႈ ၵူၼ်းဝၢၼ်ႈၸိူဝ်းၼႆႉ မိူဝ်ႈလႆႈႁၼ်ၸိူင်ႉၼၼ်ယဝ်ႉၵေႃႈ ၸင်ႇလႆႈဢွၼ်ၵၼ်ဝူၼ်ႉဝႃႈ လုၵ်ႈဢွၼ်ႇၵေႃႉၼႆႉ ႁဵတ်းၸိူင်ႉႁိုဝ်ၵေႃႈ ပဵၼ်ၸိူဝ်ႉၶိူဝ်းမႄႈမေႃၽီ ဢၼ်ႁုၵ်ႉႁၢႆႉၼႆသေ တႄႇမိူဝ်ႈၼၼ်ႉမႃး ၵူၼ်းတီႈၼႂ်းမူႇဝၢၼ်ႈၵေႃႈ ဢမ်ႇႁတ်းၵပ်းသိုပ်ႇၼႃႈႁိူၼ်းၶွင်ၶဝ် လႄႈ သမ်ႉပၢႆဢွၼ်ၵၼ်သွပ်ႇသႅပ်ႇလၢတ်ႈဝႃႈ ပဵၼ်မႄႈမေႃၽီ ဢၼ်ႁုၵ်ႉႁၢႆႉလႄႈ ဢမ်ႇၵိုင်ႇလီယူႇတီႈၼႂ်းမူႇဝၢၼ်ႈၼႆသေ ၸင်ႇလႆႈႁူမ်ႈမိုဝ်းၵၼ်ယဝ်ႉ ႁေႃႈလိုပ်ႈၼႃႈႁိူၼ်းၶဝ် ႁႂ်ႈဢွၵ်ႇၵႂႃႇတီႈၼႂ်းမူႇဝၢၼ်ႈၼႆႉ။ မိူဝ်ႈဢၼ်ၶဝ်သၢမ်ၵေႃႉ ပေႃႈမႄႈလုၵ်ႈ လႆႈႁူႉၸိူင်ႉၼၼ်ယဝ်ႉၵေႃႈ ၸင်ႇလႆႈဢွၼ်ၵၼ်လႅၼ်ႈပၢႆႈသေ ဢွၵ်ႇမႃးယူႇၵႆၵူၼ်း လႄႈ ဢၼ်ပဵၼ်ၵႃလူင်ၼႆႉၵေႃႈ ၸင်ႇလႆႈၸႂ်လဵၵ်ႉၶီငဝ်ၼႃႇ မိူဝ်ႈဢမ်ႇမီးတႆးၵေႃႉသေ လႆႈမႃးယူႇၵႆၵူၼ်းၸိူင်ႉၼင်ႇၼႆ။ ၶၢဝ်းယၢမ်းႁိုင်ပူၼ်ႉၵႂႃႇ ၵႃလူင်ၼႆႉၵေႃႈ ၸင်ႇလႆႈၵႂႃႇတဵၵ်းၼမ်ႉသေ ၼၢၼ်းပွၵ်ႈမႃးႁိူၼ်း။ ၵူၺ်းၵႃႈ ၸုမ်းၸူၼ်ဢၼ်ၸွမ်းၶဝ်မႃးၼၼ်ႉၵေႃႈ ၸင်ႇလႆႈမႃးႁၼ်ၼႃႈႁိူၼ်းၶဝ်သေ ၵမ်းၼၼ်ႉၵေႃႈ ၸင်ႇလႆႈမႃးၶႃႈႁႅမ် ဢၼ်ပဵၼ်ပေႃႈလႄႈမႄႈၵႃလူင်ၼႆႉ လႆႈတၢႆၵႂႃႇ။ ၸူၼ်ၸိူဝ်းၼၼ်ႉၵေႃႈ ၸင်ႇလႆႈပွၵ်ႈၵႂႃႇၶိုၼ်း။ ၵႃလူင်ၼႆႉ ၵႂႃႇတဵၵ်းၼမ်ႉမႃးသေ မႃးထိုင်တီႈႁိူၼ်းမၼ်းၶိုၼ်း။ ၵူၺ်းၵႃႈ မိူဝ်ႈဢၼ်မၼ်းၶဝ်ႈႁိူၼ်းၵႂႃႇၼၼ်ႉ လႆႈႁၼ်ပဵၼ်တူဝ်တၢႆ ပေႃႈလႄႈတင်းမႄႈမၼ်း ၼွၼ်းဝႆႉယူႇ။ မိူဝ်ႈဢၼ်မၼ်းလႆႈႁၼ်ၸိူင်ႉၼၼ်ယဝ်ႉၵေႃႈ ၸင်ႇလႆႈတိူဝ်ႉဢူၵ်းတိူဝ်ႉၸႂ် ႁွင်ႉႁႆႈၼႃႇ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ မၼ်းၸင်ႇလႆႈႁၼ်ၸုမ်ႈဢၼ်ၼိုင်ႈ ဝၢင်းဝႆႉယူႇတီႈပိုၼ်ႉၼၼ်ႉသေ ဢိူၵ်ႇလိူတ်ႈဝႆႉယူႇ။ ၵမ်းၼႆႉၵေႃႈ ဢၼ်ပဵၼ်ၵႃလူင်ၼႆႉၵေႃႈ ၸင်ႇလႆႈထၢင်ႇၽိတ်းထိုင် ဝၢၼ်ႈမိူင်းၸၼ်ႇထဝႃႇရီႇ လူၺ်ႈတီႈဢမ်ႇႁူႉဝႃႈ တီႈတႄႉမၼ်း ၸူၼ်ၸိူဝ်းၼႆႉ ဝၢင်းဝႆႉပိူဝ်ႈတႃႇႁႂ်ႈၵႃလူင်ၼႆႉ လႆႈထၢင်ႇၽိတ်းၼိူဝ်ဝၢၼ်ႈမိူင်းၸၼ်ႇထဝႃႇရီႇသေ ၵမ်းၼၼ်ႉၵေႃႈ မိူဝ်ႈဢၼ်ၵႃလူင်လႆႈႁၼ်ၸုမ်ႈဢၼ်ၼၼ်ႉယဝ်ႉၵေႃႈ လိူတ်ႈမႄႈမေႃၽီ တီႈၼႂ်းတူဝ်မၼ်းၵေႃႈ ၸင်ႇလႆႈတိုၼ်ႇၶိုၼ်ႈမႃးၶိုၼ်းသေ မၼ်းၵေႃႈၸင်ႇလႆႈၸႂ်ႉဢဵၼ်ႁႅင်းမႄႈမေႃၽီဢၼ်ၼၼ်ႉ ယိပ်းၵမ်တူဝ်မၼ်းသေ ၵမ်းၼၼ်ႉၵေႃႈ မၼ်းၸင်ႇလႆႈဝူၼ်ႉဢၢၼ်းတေၶၢမ်ႇၵိၼ်ၵူၼ်းတီႈၼႂ်းဝၢၼ်ႈမိူင်းၼႆႉ တင်းသဵင်ႈတင်းမူတ်း။ မၼ်းၵေႃႈၸင်ႇလႆႈၼႄတူဝ်တႄႉ ၽၢင်ႁၢင်ႈဢၼ်တႄႉမၼ်းသေ မိူၼ်ၼင်ႇမႄႈမေႃၽီၵူႈတူဝ်။ ၵမ်းၼၼ်ႉၵေႃႈ မၼ်းၸင်ႇလႆႈၶဝ်ႈၵႂႃႇတီႈၼႂ်းမူႇဝၢၼ်ႈလႄႈ ၶၢမ်ႇၵိၼ်ႁႂ်ႈၵူၼ်းတီႈၼႂ်းမူႇဝၢၼ်ႈၸိူဝ်းၼႆႉ လႆႈယဵၼ်းပဵၼ်တူဝ်သတ်း ၵူၺ်းၵႃႈသမ်ႉပႆသွင်တိၼ်မိူၼ်ၼင်ႇၵူၼ်း။ ၵမ်းၼၼ်ႉ မၼ်းၶဝ်ႈၵႂႃႇတီႈၼႂ်းဝၢင်းႁေႃၵေႃႈ ၸင်ႇလႆႈၵႂႃႇၶၢမ်ႇၵိၼ်ႁႂ်ႈသိုၵ်းႁၢၼ်ၸိူဝ်းၼႆႉ ပဵၼ်ၵႂၢႆးထိူၼ်ႇ။ ၵမ်းၼၼ်ႉၵေႃႈ ၵႂႃႇၶၢမ်ႇၵိၼ်ႁႂ်ႈၸဝ်ႈၼိူဝ်ႁူဝ်လႄႈတင်းၸဝ်ႈၼၢင်းမေႇသီႇ လႆႈယဵၼ်းပဵၼ်ၵႂၢင်။ ဝၢႆးသေမႄႈမေႃၽီၵႃလူင်ၼႆႉ ၶၢမ်ႇၵိၼ်ၵူၼ်းတင်းမိူင်းယဝ်ႉၵေႃႈ မၼ်းၸင်ႇလႆႈပွၵ်ႈၵႂႃႇၶိုၼ်းတီႈဢၼ်ပဵၼ်တူဝ်တၢႆ ပေႃႈတင်းမႄႈမၼ်းၼၼ်ႉသေ ၵႂႃႇလုမ်းလႃးၶၢပ်ႈတူဝ်တၢႆပေႃႈတင်းမႄႈမၼ်း။ ၵမ်းၼႆႉၵေႃႈ ၽၢႆႇတၢင်းၸဝ်ႈၶုၼ်ႁေႃၶမ်းလႄႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ ၸင်ႇလႆႈဢွၼ်ၵၼ်တိုၼ်ႇၽၢၼ်ႉၵူဝ်ႁႄ ဢမ်ႇႁူႉဝႃႈပဵၼ်လွင်ႈသင်လႄႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈယဵၼ်းပဵၼ်ပၢင်တၢႆ။ ဢၼ်လိူဝ်ၵေႃႈ မီးၵေႃႉလဵဝ် ဢၼ်မီးၸိုဝ်ႈဝႃႈ ဝိသၢၼ် ၵွပ်ႈပိူဝ်ႈဝႃႈပဵၼ်ၽူႈတိူင်ႇပၢင်ႇၸဝ်ႈၶုၼ်ႁေႃၶမ်း။ တႄႉသမ်ႉဝႃႈ မၼ်းတေမီးၵႃႇထႃႇယူႇသေတႃႉၵေႃႈ ၵူၺ်းၵႃႈဝႃႈ ဢမ်ႇမီးၵႃႇထႃႇၼမ်ႉၵတ်ႉထိုင် တေၵႄႈလိတ်ႈၵႂၢမ်းၶၢမ်ႇၵိၼ်ၶွင်မႄႈမေႃၽီၼႆႉ။ ၵမ်းၼၼ်ႉၵေႃႈ ဢၼ်ပဵၼ်ဝိသၢၼ်ၼႆႉၵေႃႈ ၸင်ႇလၢတ်ႈၼႄၵူၼ်းဝၢၼ်ႈၵူၼ်းမိူင်းလႄႈ ၸဝ်ႈႁေႃၶမ်း ႁႂ်ႈၶိုၼ်ႈၵႂႃႇတီႈႁၢင်ႈႁေႃ တီႈၼႂ်းဝၢၼ်ႈမိူင်းၶဝ်ၼၼ်ႉ ႁႂ်ႈၵႂႃႇတီႈဢၢင်ႇၼမ်ႉၵႄႈၶႅၼ်ႇသေ ၵႂႃႇတိူင်ႇၵၢဝ်ႇယွၼ်းသူး။ ၵွပ်ႈပိူဝ်ႈဝႃႈ ဢၢင်ႇၼမ်ႉၵႄႈၶႅၼ်ႇဢၼ်ၼႆႉ လႆႈႁပ်ႉသႅင်လိူၼ်ဝႆႉယူႇၵူႈၶိုၼ်း။ ၵွပ်ႈပိူဝ်ႈဝႃႈ တီႈၼိူဝ်လိူၼ်ၼၼ်ႉၵေႃႈ ၸင်ႇလႆႈမီးၸဝ်ႈၽယႃးပၢင်တၢႆ ဢၼ်ယူႇသဝ်းဝႆႉသေ ပႃးတင်းလုၵ်ႈၼွင်ႉတပႄး တင်းၼမ်တင်းလၢႆ။ မိူဝ်ႈဢၼ်ၵူၼ်းဝၢၼ်ႈၵူၼ်းမိူင်း မႃးတိူင်ႇၵၢဝ်ႇထိုင်ၸဝ်ႈၽယႃးပၢင်တၢႆၵေႃႈ ႁၼ်ထိုင်ၵၢင်ၸႂ်သေ ၸင်ႇလႆႈဢဝ်ႁူၺ်ႇသႅင်တီႈၼိူဝ်လိူၼ်ၼၼ်ႉ ပွႆႇလူင်းမႃးသေ ႁႂ်ႈမႃးတူၵ်းသႂ်ႇတီႈၼႂ်းဢၢင်ႇၼမ်ႉၵႄႈၶႅၼ်ႇ တီႈၼႂ်းဝၢၼ်ႈမိူင်းၸၼ်ႇထဝတီႇသေ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၵေႃႈ ၸင်ႇလႆႈပဵၼ်ၵူၼ်းမႃးၶိုၼ်း။ ၵူၺ်းၵႃႈဝႃႈ တႄႉသမ်ႉတေပဵၼ်ၵူၼ်းမႃးလႆႈသေတႃႉ ၵူၼ်းမိူင်းၸၼ်ႇထဝတီႇၼႆႉ မီးၵႂၢမ်းၶၢမ်ႇၵိၼ်ဝႆႉ ၽႂ်တေဢမ်ႇဢွၵ်ႇၵႂႃႇတီႈၼႂ်းလႅၼ်လိၼ်ဝၢၼ်ႈမိူင်းၼႆႉလႆႈ။ ၵွပ်ႈပိူဝ်ႈဝႃႈ သင်ဝႃႈၽႂ်ဢွၵ်ႇပူၼ်ႉၵႂႃႇတီႈၼႂ်းၶႅပ်ႇလႅၼ်လိၼ်ဝၢၼ်ႈမိူင်းၸၼ်ႇထဝတီႇ ပေႃးဝႃႈၼႆၸိုင် တူဝ်ၸဝ်ႈၵဝ်ႇၵေႃႈ တေလႆႈပဵၼ်တူဝ်သတ်းၶိုၼ်းသေ ဢမ်ႇၸၢင်ႈၶိုၼ်းပဵၼ်ၵူၼ်း။ ၵူၺ်းၵႃႈ မီးတၢင်းမုင်ႈမွင်းယူႇဢၼ်ၼိုင်ႈ ၵွပ်ႈပိူဝ်ႈဝႃႈ ၸဝ်ႈၽယႃးပၢင်တၢႆၼႆႉ လႆႈသူင်ႇလုၵ်ႈၼွင်ႉတပႄးမၼ်း ဢၼ်ၸမ်တေမူတ်းဢႃႇယုယဝ်ႉၼၼ်ႉ ႁႂ်ႈလူင်းမႃးၵိူတ်ႇပဵၼ်လုၵ်ႈၸဝ်ႈၼၢင်းလူင်ၸၼ်ႇထိလႃႇ ပိူဝ်ႈတႃႇတေဝၼ်းတၢင်းၼႃႈၼၼ်ႉ ႁႂ်ႈၵႄႈလိတ်ႈလႆႈၵႂၢမ်းၶၢမ်ႇၵိၼ်ၶွင်မႄႈမေႃၽီၼႆႉ။ ၵွပ်ႈပိူဝ်ႈဝႃႈ မိူဝ်ႈယၢမ်းလဵဝ် သႅင်ၵႄႈၶႅၼ်ႇ ဢၼ်လုၵ်ႉတီႈၼိူဝ်လိူၼ်လူင်းမႃးသေ ယူႇတီႈၼႂ်းၼွင်ၼမ်ႉၼၼ်ႉၵေႃႈ ႁႄႉၵင်ႈႁႂ်ႈမႄႈမေႃၽီၵႃလူင်ၼႆႉ ဢမ်ႇၶဝ်ႈမႃးလႆႈတီႈၼႂ်းၶႅပ်ႇလႅၼ်လိၼ်ဝၢၼ်ႈမိူင်း။ ၵမ်းၼၼ်ႉၵေႃႈ ဢၼ်ပဵၼ်မႄႈမေႃၽီၵႃလူင်ၼႆႉၵေႃႈ ၸင်ႇလႆႈဢွၵ်ႇၶၢဝ်းတၢင်းမႃးယူႇတီႈၼႂ်းၵုၼ်တီႈၼိုင်ႈ ဢၼ်မီးၸိုဝ်ႈဝႃႈ ၵုၼ်လထိၵၢၼ်း လႄႈ တီႈၼႂ်းဝၢၼ်ႈမိူင်းၼႆႉၵေႃႈ ၸင်ႇလႆႈမီးလွင်ႈယၢပ်ႇၽိုတ်ႇ ၵွပ်ႈပိူဝ်ႈဝႃႈ ၵူၼ်းမိူင်းၵေႃႈ ဢမ်ႇၸၢင်ႈၵပ်းသိုပ်ႇၵႃႉၶၢႆၵၼ်တင်းဝၢၼ်ႈမိူင်းလႂ်လႄႈ ဢမ်ႇၸၢင်ႈဢွၵ်ႇၵႃႉဢွၵ်ႇၶၢႆ တေလႆႈယူႇတီႈၼႂ်းၶႅပ်ႇလႅၼ်လိၼ်ဝၢၼ်ႈမိူင်းသေ ၽုၵ်ႇၵိၼ်ၽၵ်း ပိူဝ်ႈတႃႇတေလဵင်ႉတူဝ်ၸႂ်ၵႂႃႇၵူၺ်း။ လႄႈ ဝၼ်းမိူဝ်ႈၼႆႉၵေႃႈ ဢၼ်ပဵၼ်ၸဝ်ႈၼၢင်းၸၼ်ႇထိလႃႇၵေႃႈ ၸင်ႇလႆႈၵိူတ်ႇႁၼ်ၼႃႈလုၵ်ႈမၼ်းသေ ႁွင်ႉၸိုဝ်ႈဝႃႈ ၸဝ်ႈယိင်းပူႇရၼ်ႇၸၼ်ႇထႃႇၼႆယူႇယဝ်ႉ။ ၵွပ်ႈပိူဝ်ႈဝႃႈ ၸဝ်ႈယိင်းပူႇရၼ်ႇၸၼ်ႇထႃႇၼႆႉ ၵိူတ်ႇမႃးၼႂ်းၶမ်ႈလိူၼ်လႅင်း လႄႈ ဢၼ်ပဵၼ်ၸဝ်ႈယိင်းၼႆႉၵေႃႈ ထုၵ်ႇလဵင်ႉလူလူၺ်ႈလီၼႃႇသေ ပူၼ်ႉမႃးၶၢဝ်းတၢင်း 15 ပီ ၸဝ်ႈယိင်းပူႇရၼ်ႇၼႆႉၵေႃႈ ၸင်ႇလႆႈပဵၼ်ဢၼ်ႁၢင်ႈလီ ပုၼ်ႈတႃႇတႃၵူၼ်းတင်းဝၢၼ်ႈတင်းမိူင်း။ ၵူၺ်းၵႃႈဝႃႈ ဢၼ်ပဵၼ်မႄႈမေႃၽီၵႃလူင်ၼႆႉၵေႃႈ မၼ်းၽၢတ်ႇမႃးၵႆသေတႃႉၵေႃႈ မၼ်းတေပွႆႇၵႃလမ်မၼ်းၼႆႉ ႁႂ်ႈမိူဝ်းသူႇၸႂ်းဝၢၼ်ႈမိူင်းၸၼ်ႇထဝတီႇယူႇတႃႇသေႇ။ လႄႈ ဝၼ်းမိူဝ်ႈၼႆႉၵေႃႈ မိူဝ်ႈၽွင်းၵႃလမ်လႆႈမႃးပၼ်ႇလဵပ်ႈဝၢၼ်ႈမိူင်းၸၼ်ႇထဝတီႇသေ ၶိုၼ်းပွၵ်ႈမိူဝ်းၼၼ်ႉ မၼ်းၵေႃႈလႆႈၶၢဝ်ႇဝႃႈ ၸဝ်ႈမိူင်းၸၼ်ႇထဝတီႇၼႆႉ မီးလုၵ်ႈသၢဝ်ၵိူတ်ႇမႃးၵေႃႉၼိုင်ႈလႄႈ ၵေႃႉယႂ်ႇယဝ်ႉၼႆသေ ၵမ်းၼၼ်ႉၵေႃႈ မၼ်းၸင်ႇလႆႈဢဝ်ၽွင်ယႃႈယႃၵႄႈၶႅၼ်ႇဢၼ်ၼိုင်ႈ ၵွပ်ႈပိူဝ်ႈဝႃႈ ၽွင်ယႃႈယႃဢၼ်ၼႆႉ ပေႃးဝႃႈႁူတ်းသႂ်ႇၵူၼ်း ပေႃးဝႃႈၼႆၸိုင် တေယဵၼ်းပဵၼ်တူဝ်သတ်းသေ ဢမ်ႇၸၢင်ႈၶိုၼ်းပဵၼ်ၵူၼ်းလႆႈတေႃႇၸူဝ်ႈ။ ၵမ်းၼိုင်ႈၵေႃႈ မၼ်းၸင်ႇႁႂ်ႈၵႃလမ်မၼ်းၼႆႉ ဢဝ်ၽွင်ယႃႈယႃဢၼ်ၼၼ်ႉသေ ပိူဝ်ႈတႃႇႁႂ်ႈမိူဝ်းႁူတ်းသႂ်ႇ ဢၼ်ပဵၼ်ၸဝ်ႈယိင်းပူႇရၼ်ႇလႄႈ ႁႂ်ႈၸဝ်ႈယိင်းပူႇရၼ်ႇၼႆႉ လႆႈယဵၼ်းပဵၼ်တူဝ်သတ်း။ ၵႃလမ်ၼႆႉၵေႃႈ မႃးပႂ်ႉယူႇတီႈၼႂ်းသူၼ်မွၵ်ႇၼႆႉတင်းဝၼ်း လႄႈ ဝၼ်းမိူဝ်ႈၼႆႉၵေႃႈ ဢၼ်ပဵၼ်ၸဝ်ႈယိင်းပူႇရၼ်ႇၼႆႉၵေႃႈ ၵွပ်ႈပိူဝ်ႈဝႃႈ ဝိသၢၼ်ၼႆႉၵေႃႈ ၸင်ႇလႆႈဢဝ်ဢွမ်ၵႄႈၶႅၼ်ႇဢၼ်ၼိုင်ႈ မႃးဢၢပ်ႈပၼ်ၸဝ်ႈယိင်း။ ၵွပ်ႈပိူဝ်ႈဝႃႈ ဢွမ်ၵႄႈၶႅၼ်ႇဢၼ်ၼႆႉ မၼ်းႁၢင်ႈလီၼႃႇသေ ၸဝ်ႈယိင်းၵေႃႈ ၸင်ႇလႆႈၸႂ်ၼႃႇ။ မိူဝ်ႈဢၼ်ၸဝ်ႈယိင်းလႆႈဢွမ်ၵႄႈၶႅၼ်ႇၼၼ်ႉယဝ်ႉၵေႃႈ ၸင်ႇၵႂႃႇလႅၼ်ႈလဵၼ်ႈတီႈၼႂ်းသူၼ်မွၵ်ႇ။ မိူဝ်ႈဢၼ်ၸဝ်ႈယိင်းဢဝ်ဢွမ်ၵႄႈၶႅၼ်ႇဢၼ်ၼၼ်ႉ ဢွၵ်ႇမႃးပိုတ်ႇၵေႃႈ ၸင်ႇႁဵတ်းႁႂ်ႈမွၵ်ႇၸိူဝ်းၼၼ်ႉ ၽူင်ႉပိဝ်လူင်းၵႂႃႇမူတ်းသေ ၶဝ်ႈၵႂႃႇတီႈၼႂ်းဢွမ်ၵႄႈၶႅၼ်ႇဢၼ်ၼၼ်ႉလႄႈ ၸင်ႇႁဵတ်းႁႂ်ႈၸဝ်ႈယိင်းပူႇရၼ်ႇၼႆႉ မီးတၢင်းသိူဝ်းၸႂ်ၼႃႇ မိူဝ်ႈလႆႈႁၼ်ၸိူင်ႉၼင်ႇၼၼ်။ ၸဝ်ႈယိင်းၼႆႉၵေႃႈ ၸင်ႇလႆႈၸူမ်းသိူဝ်းသေ လဵၼ်ႈၸွမ်းမွၵ်ႇလႄႈ ဢွမ်ၵႄႈၶႅၼ်ႇယူႇ။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ တႃၸဝ်ႈယိင်းၵေႃႈ ၸင်ႇလႆႈတူၺ်းႁၼ်ၵႃလမ်တူဝ်ၼိုင်ႈ ဢၼ်မီးဝႆႉယူႇၼိူဝ်တူၼ်ႈမွၵ်ႇ။ ၵွပ်ႈပိူဝ်ႈဝႃႈ တီႈသူပ်းမၼ်းၼႆႉ ၵၢပ်ႈဢီႈသင်ဝႆႉၵေႃႈဢမ်ႇႁူႉ။ ၸဝ်ႈယိင်းပူႇရၼ်ႇ တိုၵ်ႉထၢင်ႇပိူင်ႈယူႇ ၵႃလမ်တူဝ်ၼၼ်ႉၵေႃႈ ၸင်ႇလႆႈဝိၼ်ၶၢမ်ႈႁူဝ်ၸဝ်ႈယိင်းပူႇရၼ်ႇသေ ဢဝ်ယႃႈယႃဢၼ်ၼၼ်ႉ ပွႆႇတူၵ်းမႃးလႄႈ သမ်ႉၵႂႃႇတူၵ်းသႂ်ႇႁူဝ်ၸဝ်ႈယိင်းပူႇရၼ်ႇလီလီသေ ၸဝ်ႈယိင်းပူႇရၼ်ႇၸၼ်ႇထႃႇၵေႃႈ ၸင်ႇလႆႈၵိုင်ႉၵၢင်ႉ ယဵၼ်းပဵၼ်ပၢင်တၢႆးဢွၼ်ႇၵႂႃႇၵမ်းလဵဝ်။ လႄႈ ဝၢႆးသေၼၼ်ႉၵေႃႈ ဢၼ်ပဵၼ်ၼၢင်းၸႂ်ႉၸိူဝ်းၼႆႉၵေႃႈ ၸင်ႇလႆႈဢွၼ်ၵၼ်ၸွမ်းၶႂ်ႈႁႃၸဝ်ႈယိင်းလႄႈ ဢွၼ်ၵၼ်မႃးသွၵ်ႈႁႃတီႈၼႂ်းသူၼ်မွၵ်ႇၼႆႉ။ ၵူၺ်းၵႃႈ ဢမ်ႇဝႃႈတေသွၵ်ႈႁႃတၢၼ်ႇႁိုဝ်ၵေႃႈယဝ်ႉ ဢမ်ႇထူပ်းႁၼ် တေႃႇတႄႉႁၼ်ဝႃႈ မီးဢွမ်ၵႄႈၶႅၼ်ဢၼ်ၼိုင်ႈလႄႈ တင်းပၢင်တၢႆးဢွၼ်ႇတူဝ်ၼိုင်ႈၵူၺ်း။ လူၺ်ႈတီႈဝႃႈ ၵူၼ်းၸႂ်ႉၸိူဝ်းၼႆႉ ၵွပ်ႈပိူဝ်ႈဝႃႈ ၶဝ်ထွမ်ႇဢၼ်ပဵၼ်သဵင်ပၢင်တၢႆးၼႆႉ ဢမ်ႇပွင်ႇၸႂ်ၵၼ်လႄႈ ၶဝ်သမ်ႉပၢႆလိုပ်ႈလမ်းပႅတ်ႈပၢင်တၢႆးဢွၼ်ႇတူဝ်ၼႆႉ ထိုင်တီႈမၼ်းလႆႈၵႂႃႇသေႃႉယူႇတီႈၼႂ်းယုမ်ႇမွၵ်ႇ။ မိူဝ်ႈၼၢင်းၸႂ်ႉၸိူဝ်းၼႆႉ ဢမ်ႇထူပ်းႁၼ်ၸဝ်ႈယိင်းယဝ်ႉၵေႃႈ ၸင်ႇလႆႈၶဝ်ႈၵႂႃႇႁႃ ၽြႃးၸဝ်ႈမေႇထီႇလႄႈ ၸဝ်ႈၼၢင်းၸၼ်ႇတိလႃႇ ပိူဝ်ႈတႃႇတေႁႂ်ႈႁူႉလွင်ႈၼႆႉ။ ၵမ်းၼၼ်ႉၵေႃႈ တင်းသွင်ၸဝ်ႈၵေႃႈ ၸင်ႇလႆႈဝူၼ်ႉၼမ်ၶမ်ၸႂ် ၸင်ႇသင်ႇႁႂ်ႈသိုၵ်းႁၢၼ်ၼႆႉ သွၵ်ႈႁႃ သမ်ႉပေႃးၸွတ်ႇတူဝ်ႈတင်းမိူင်းလႄႈ ဢမ်ႇထူပ်းႁၼ်။ ၵမ်းၼၼ်ႉ ၵူႈၵေႃႉၵေႃႈ ၸင်ႇလႆႈဝၢႆႇၼႃႈၵႂႃႇသူၼ်ၸႂ် ဢၼ်ပဵၼ်ဝိသၢၼ် ၽူႈတိူင်ႇပၢင်ႇၸဝ်ႈၶုၼ်ႁေႃၶမ်းၼႆႉ ၵွပ်ႈပိူဝ်ႈဝႃႈ ပဵၼ်မၼ်းထူပ်းၸဝ်ႈယိင်းၼႆႉၵေႃႉၼိုင်ႈသုတ်းၼႆသေ ၵူၺ်းၵႃႈ ဝိသၢၼ်ၼႆႉၵေႃႈ ၶတ်းၸႂ်လၢတ်ႈၼႄလွင်ႈတႄႉ လွင်ႈဝႃႈမၼ်းဢမ်ႇလႆႈဢဝ်ၸဝ်ႈယိင်းၵႂႃႇတၢင်းလႂ်ၼႆၼၼ်ႉ ၵူၺ်းၵႃႈ ၽႂ်ၵေႃႈဢမ်ႇယုမ်ႇ ၸင်ႇသင်ႇဢဝ်မၼ်းၼႆႉၵႂႃႇတူၵ်းၶွၵ်ႈဝႆႉ မိူဝ်ႈပႆႇႁူႉလွင်ႈတႄႉၼႆႉ။ ၵူၺ်းၵႃႈ ဝိသၢၼ်ၼႆႉၵေႃႈ ၵွပ်ႈမၼ်းႁူႉတူဝ်ၸဝ်ႈၵဝ်ႇလီဝႃႈ မၼ်းဢမ်ႇလႆႈၽိတ်း ထႅင်ႈလွင်ႈၼိုင်ႈၵေႃႈ ၸႂ်တိတ်းဢၼ်ပဵၼ်ၸဝ်ႈယိင်းဢွၼ်ႇလႄႈ ၸင်ႇလႆႈၸႂ်ႉပိင်ႇၺႃႇတၢင်းမေႃမၼ်းသေ ႁၢႆဢွၵ်ႇမႃးသေ ပူၼ်ႉဢွၵ်ႇမႃးတီႈၼႂ်းၶွၵ်ႈၼၼ်ႉ။ ၵမ်းၼၼ်ႉၵေႃႈ ၸင်ႇလႆႈမႃးသွၵ်ႈႁႃတီႈၼႂ်းသူၼ်မွၵ်ႇၼႆႉ။ ဝိသၢၼ်ၼႆႉၵေႃႈ မႃးသွၵ်ႈႁႃယူႇၶၢဝ်းတၢင်းႁိုင်တၢၼ်ႇတၢၼ်ႇ ၸင်ႇလႆႈႁၼ်ပၢင်တၢႆးၶၢဝ်ဢွၼ်ႇတူဝ်ၼိုင်ႈ ဝႅၼ်ႈဢွၵ်ႇမႃးသေ မိူဝ်ႈဢၼ်ဝိသၢၼ်လႆႈႁၼ်ပၢင်တၢႆးဢွၼ်ႇဢွၵ်ႇမႃးၵေႃႈ ၸင်ႇလႆႈဢဝ်ၼမ်ႉၵႄႈၶႅၼ်ဢၼ်ၼၼ်ႉ ထွၵ်ႇၶဝ်ႈသူပ်းသေၵိၼ်။ ၵွပ်ႈပိူဝ်ႈဝႃႈ ၼမ်ႉၵႄႈၶႅၼ်ဢၼ်ၼႆႉ ႁဵတ်းႁႂ်ႈၵူၼ်းလႆႈထွမ်ႇသဵင်သတ်း ႁူႉလွင်ႈႁူႉတၢင်းမၼ်း လႄႈ မိူဝ်ႈဢၼ်ဝိသၢၼ်လႆႈထွမ်ႇပၢင်တၢႆးဢွၼ်ႇတူဝ်ၼႆႉ လၢတ်ႈၼႄမၼ်းၵေႃႈ မၼ်းႁူႉၵမ်းလဵဝ်ဝႃႈ ပၢင်တၢႆးဢွၼ်ႇတူဝ်ၼႆႉၵေႃႈ ပဵၼ်ၸဝ်ႈယိင်းၼၼ်ႉ ၵွပ်ႈပိူဝ်ႈဝႃႈ မၼ်းၺႃးၵႂၢမ်းၶၢမ်ႇၵိၼ်ႇ ဢၼ်မႄႈမေႃၽီလႆႈမႃးပွႆႇသႂ်ႇၼၼ်ႉသေ ၵွပ်ႈပိူဝ်ႈဝႃႈ မႄႈမေႃၽီၵႃလူင်ၼႆႉ မီးလွင်ႈၸဵပ်းၸႂ်တေႃႇၼိူဝ်မိူင်းၸၼ်ႇထဝႃႇလီႇ တႄႉတႄႉဝႃႈဝႃႈ လႄႈ ဝိသၢၼ်ၵေႃႈ ၸင်ႇလႆႈဝူၼ်ႉဝႃႈ သင်ၸိူင်ႉဝႃႈ ဢဝ်တူဝ်ၸဝ်ႈယိင်း ဢၼ်ယူႇတီႈၼႂ်းႁၢင်ႈပၢင်တၢႆးၸိူင်ႉၼႆသေ ၵႂႃႇၼႄၵူၼ်းတင်းၼမ်ၼၼ်ႉ ႁူႉယူႇယဝ်ႉ ၽႂ်ၵေႃႈတိုၼ်းတေဢမ်ႇယုမ်ႇ။ ၵမ်းၼၼ်ႉၵေႃႈ ဢၼ်ပဵၼ်ဝိသၢၼ်ၼႆႉၵေႃႈ ၸင်ႇလႆႈဝူၼ်ႉႁႃလွၵ်းလၢႆး ပိူဝ်ႈတႃႇတေၵႄႈလိတ်ႈၵႂၢမ်းၶၢမ်ႇၵိၼ်ႇၼၼ်ႉ။ ၵမ်းၼၼ်ႉၵေႃႈ ဢၼ်ပဵၼ်ဝိသၢၼ်ၼႆႉၵေႃႈ ၸင်ႇဢၢၼ်းႁွင်ႉဢဝ်ၸဝ်ႈယိင်း ဢၼ်ယူႇတီႈၼႂ်းႁၢင်ႈပၢင်တၢႆးၼႆႉ ၵႂႃႇတီႈၼႂ်းၵုၼ် လႄႈတီႈၵၢၼ်း ၵွပ်ႈပိူဝ်ႈဝႃႈ တီႈၼၼ်ႈပဵၼ်တီႈၵႄႈလိတ်ႈၵႂၢမ်းၶၢမ်ႇၵိၼ်ႇ မီးဢဵၼ်ႁႅင်းဢၼ်လိုၵ်ႉလပ်ႉ ယူႇတီႈၼႂ်းဝိႁၢၼ် တီႈၼႂ်းၵၢင်ပႃႇထိူၼ်ႇလူင်ၼၼ်ႉၼႆသေ ၵမ်းၼၼ်ႉၵေႃႈ ၶႃတင်းသွင်ၵေႃႈ ၸင်ႇလႆႈသႂ်ႇၺၢၼ်ႇၵၼ် ၵွပ်ႈပိူဝ်ႈဝႃႈ ပိူဝ်ႈတႃႇတေၵႂႃႇလၢင်ႉၵႂၢမ်းၶၢမ်ႇၵိၼ်ႇၼႆႉ တေလႆႈဢဝ်ႁူၺ်ႇသႅင်ၵႄႈၶႅၼ် တီႈၼိူဝ်လိူၼ်ၼၼ်ႉၵႂႃႇၸွမ်း။ ၵမ်းၼၼ်ႉၵေႃႈ ဝိသၢၼ်ၼႆႉၵေႃႈ ၸင်ႇသင်ႇႁႂ်ႈၸဝ်ႈယိင်း ဢၼ်ယူႇတီႈၼႂ်းႁုၼ်ႇႁၢင်ႈပၢင်တၢႆးၼႆႉ လၵ်ႉၶဝ်ႈၵႂႃႇတီႈၼႂ်းႁၢင်ႈႁေႃသေ ၵႂႃႇလၵ်ႉဢဝ်ႁိၼ်ၵႄႈၶႅၼ် တီႈၼိူဝ်လိူၼ်ၼၼ်ႉဢွၵ်ႇမႃး။ ၵမ်းၼၼ်ႉၵေႃႈ ၸဝ်ႈယိင်းၼႆႉၵေႃႈ ၸင်ႇလႆႈၶဝ်ႈမႃးထိုင်တၢင်းၼႂ်းသေ ၸင်ႇလႆႈလၵ်ႉဢဝ်ႁူၺ်ႇသႅင်ဢၼ်ၼၼ်ႉဢွၵ်ႇမႃးထိုင်ဝိသၢၼ်။ ၶႃတင်းသွင်ၵေႃႈ ၸင်ႇလႆႈဢွၼ်ၵၼ်ၶီႇႁိူဝ်းဢွၵ်ႇၵႂႃႇ လႄႈ ဝၢႆးသေႁူၺ်ႇသႅင်ဢၼ်ၼၼ်ႉႁၢႆၵႂႃႇယဝ်ႉၵေႃႈ ဢၼ်ပဵၼ်ၵူၼ်းဝၢၼ်ႈၵူၼ်းမိူင်းၸိူဝ်းၼႆႉၵေႃႈ ၸင်ႇလႆႈလၢႆႈႁၢင်ႈပဵၼ်တူဝ်သတ်းၶိုၼ်းတင်းမူတ်းသေ ၸဝ်ႈႁေႃၶမ်းၵေႃႈ ၸင်ႇလႆႈဝူၼ်ႉဝႃႈပဵၼ်ဝိသၢၼ်။ ၵူၺ်းၵႃႈ မိူဝ်ႈဢၼ်ႁူဝ်သိုၵ်းမႃးတူၺ်းၼၼ်ႉၵေႃႈ ဢမ်ႇႁၼ်ဝိသၢၼ်ယဝ်ႉ။ ၵမ်းၼႆႉ ၵူႈၵေႃႉၵေႃႈ ၸင်ႇလႆႈဢွၼ်ၵၼ်လၢတ်ႈဝႃႈ ဝိသၢၼ်ၼႆႉ ပဵၼ်ၵူၼ်းဝၢင်းၽႅၼ်ၵၢၼ်ၵူႈၸိူဝ်ႉၵူႈလွင်ႈ။ ၸဝ်ႈၶုၼ်ႁေႃၶမ်းၵေႃႈ ၸင်ႇသင်ႇႁႂ်ႈႁူဝ်သိုၵ်းၵႆသွၼ် လႄႈ ႁွင်ႉဢဝ်သိုၵ်းႁၢၼ်တင်းၼမ်တင်းလၢႆသေ ပိူဝ်ႈတႃႇတေလမ်းႁွင်ႉဢဝ်ဝိသၢၼ်ၼႆႉ မႃးႁပ်ႉတၢင်းၽိတ်း။ ဢၼ်ပဵၼ်ဝိသၢၼ်ၼႆႉၵေႃႈ ၸင်ႇလႆႈဢွၼ်ဢဝ်ၸဝ်ႈယိင်း ဢၼ်ယူႇတီႈၼႂ်းႁုၼ်ႇႁၢင်ႈပၢင်တၢႆးၼၼ်ႉသေ ဢွၼ်ၵၼ်သိုပ်ႇဢွၵ်ႇၶၢဝ်းတၢင်းၼႂ်းၼမ်ႉၼႂ်းပႃႇထိူၼ်ႇမႃး ၶၢဝ်းတၢင်းႁိုင်ယူႇတၢၼ်ႇတၢၼ်ႇ။ ၵမ်းၼႆႉ ဢၼ်ပဵၼ်ဝိသၢၼ်လႄႈတင်းၸဝ်ႈယိင်းဢွၼ်ႇၼၼ်ႉၵေႃႈ ၸင်ႇလႆႈဢွၼ်ၵၼ်လူင်းသေ ပႆမႃးတီႈၼႂ်းမိူင်းႁၢမ်းတီႈၼိုင်ႈ ၵွပ်ႈပိူဝ်ႈဝႃႈ ပုၼ်ႈတႃႇတေၵႂႃႇတီႈလႅၼ်လိၼ်လတိၵၢၼ်းၼၼ်ႉ တေလႆႈၽၢၼ်ႇပႃႇထိူၼ်ႇႁိမဝုၼ်ႇတႃႇလႄႈ တေလႆႈပူၼ်ႉမိူင်းတႂ်ႈၼမ်ႉပၢင်ႇလၢႆႇသေ လႄႈ တေလႆႈဢွၵ်ႇၵႂႃႇတၢင်းၽၵ်းတူမိူင်းလပ်ႉလႄးလႄႈ ၸင်ႇတေၵႂႃႇထိုင်။ လႄႈ ၵမ်းၼၼ်ႉ ဢၼ်ပဵၼ်ဝိသၢၼ်လႄႈတင်းၸဝ်ႈယိင်းဢွၼ်ႇ ယူႇၼႂ်းပၢင်တၢႆးၼႆႉၵေႃႈ ၸင်ႇလႆႈဢွၼ်ၵၼ်သိုပ်ႇၶၢဝ်းတၢင်းၵႂႃႇသေ မႃးတီႈၼႂ်းပႃႇထိူၼ်ႇႁိမဝုၼ်ႇတႃႇ ဢၼ်ႁၢင်ႈလီသုတ်းသၢႆႁူသၢႆတႃ လႄႈ သိုပ်ႇပႆၶၢဝ်းတၢင်းထႅင်ႈ။ လႄႈ မိူဝ်ႈဢၼ်ၶႃလတ်းၶဝ်ႈမႃးတီႈၼႂ်းပႃႇထိူၼ်ႇႁိမဝုၼ်ႇတႃႇၼႆႉၵေႃႈ ဢၼ်ပဵၼ်ၸဝ်ႈယိင်းယူႇတီႈၼႂ်းႁၢင်ႈပၢင်တၢႆးၼၼ်ႉၵေႃႈ ၸင်ႇလႆႈၸၼ်ၸႂ် ဢၼ်ပဵၼ်တူဝ်သတ်းပႅၵ်ႇပိူင်ႈ ဢၼ်မီးၸိုဝ်ႈဝႃႈ ပၢၵ်ႇသဵၼ်သီ။ ၵမ်းၼၼ်ႉၵေႃႈ မၼ်းၸင်ႇၶႂ်ႈၵိၼ်ပၢင်တၢႆးဢွၼ်ႇတူဝ်ၼႆႉ။ ၵူၺ်းၵႃႈ ၵၢမ်ႇလီဝိသၢၼ်ၼႆႉ လႆႈငိၼ်းသဵင်ထူၺ်ႈၸႂ်မၼ်းလႄႈ ၸင်ႇလႆႈဝႄႈတၼ်း။ မိူဝ်ႈဢၼ်ပၢၵ်ႇသဵၼ်သီ လေႃႈပုင်ႈၶဝ်ႈမႃးသေ မိူဝ်ႈဢၼ်ဝိသၢၼ်ဝႄႈလႆႈယဝ်ႉၼၼ်ႉၵေႃႈ ၵွပ်ႈပိူဝ်ႈဝႃႈ ၵၢၼ်ဝႄႈၼႆႉ ႁဵတ်းႁႂ်ႈပိၼ်ႈလူမ်ႉၵႂႃႇလႄႈ ၸင်ႇႁဵတ်းႁႂ်ႈပၢင်တၢႆးဢွၼ်ႇၼၼ်ႉ လႆႈသဵၼ်ၽၢတ်ႇၵၼ်တင်းဝိသၢၼ်။ ၵမ်းၼႆႉၵေႃႈ ပၢၵ်ႇသဵၼ်ႈသီၼႆႉၵေႃႈ ၸင်ႇလႆႈလမ်းၺွပ်းပၢင်တၢႆးဢွၼ်ႇတူဝ်ၼၼ်ႉ။ ပၢင်တၢႆးဢွၼ်ႇတူဝ်ၼႆႉၵေႃႈ ၸင်ႇလႆႈလႅၼ်ႈပၢႆႈမႃးသေ မႃးထိုင်တီႈႁိမ်းၽင်ႇၼမ်ႉလူင် တီႈၼႂ်းပႃႇထိူၼ်ႇႁိမဝုၼ်ႇတႃႇၼႆႉ။ ၼမ်ႉတီႈၼႆႈၼႆႉ လိုၵ်ႉဝႃႈလိုၵ်ႉ သင်ၸိူင်ႉဝႃႈ ပၢင်တၢႆးလဵၵ်ႉလဵၵ်ႉဢွၼ်ႇ ယၢတ်ႇတူၵ်းၵႂႃႇ တိုၼ်းဝႃႈတၢႆၵမ်းလဵဝ်။ ၼႂ်းၶၢဝ်းယၢမ်းၼႆႉၵေႃႈ ပၢၵ်ႇသဵၼ်ႈသီၼၼ်ႉၵေႃႈ ၸင်ႇလႆႈလမ်းပၢင်တၢႆးဢွၼ်ႇမႃးသေ ပၢင်တၢႆးဢွၼ်ႇၵေႃႈ ပၢႆႈထိုင်တီႈတၢင်းပေႃးတိုၵ်းယဝ်ႉ။ ၵူၺ်းၵႃႈ ၵမ်းၼၼ်ႉ တီႈၼႂ်းၼမ်ႉၼၼ်ႉၵေႃႈ ၸင်ႇလႆႈမီးၼၵႃးလူင်တူဝ်ၼိုင်ႈ တူဝ်ယႂ်ႇသေ ၽုတ်းၶိုၼ်ႈမႃး။ မၼ်းယၵ်ႉတူၺ်းပၢင်တၢႆးဢွၼ်ႇတူဝ်ၼၼ်ႉသေ ၵူၺ်းၵႃႈ ၵမ်းၼၼ်ႉၵေႃႈ မၼ်းၸင်ႇလႆႈၵႂႃႇလမ်း ဢၼ်ပဵၼ်ပၢၵ်ႇသဵၼ်ႈသီၼၼ်ႉသေ လႅၼ်ႈပၢႆႈၶဝ်ႈၵႂႃႇၶိုၼ်း တီႈၼႂ်းပႃႇထိူၼ်ႇႁိမဝုၼ်ႇတႃႇ။ ဝၢႆးသေပၢၵ်ႇသဵၼ်ႈသီၼၼ်ႉၵႂႃႇယဝ်ႉၵေႃႈ ၸဝ်ႈၼၵႃးလူင်ၼႆႉၵေႃႈ ၸင်ႇလႆႈလၢႆႈႁၢင်ႈပဵၼ်ၵူၼ်းမႃး။ ဢၼ်ပဵၼ်ဝိသၢၼ်ၼႆႉၵေႃႈ ၸင်ႇလႆႈလႅၼ်ႈမႃးၸွမ်းသေ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ မၼ်းၸင်ႇလႆႈမႃးႁၼ် ဢၼ်ပဵၼ်ၸဝ်ႈၼၵႃးလူင်တူဝ် မီးၸိုဝ်ႈဝႃႈ ၸဝ်ႈသႃႇလႃႇလႆးသေ လၢတ်ႈတေႃႇၵၼ်တင်းပၢင်တၢႆးဢွၼ်ႇတူဝ်ၼႆႉယူႇ။ ၸၢင်ႈထုၵ်ႇတႄႉတႄႉ ၵွပ်ႈပိူဝ်ႈဝႃႈ ၸဝ်ႈၼၵႃးလူင်ၵေႃႉၼႆႉၵေႃႈ ပဵၼ်တႆးၵေႃႉၵၼ်တင်းဝိသၢၼ်ၵူၺ်း။ ၵွပ်ႈပိူဝ်ႈမိူဝ်ႈပူၼ်ႉမႃးၼႆႉ ၶႃလႆႈမီးလွင်ႈၸဵပ်းၸႂ်တေႃႇၵၼ်။ ဝိသၢၼ်ၼႆႉ တီႈတႄႉမၼ်းၵေႃႈပဵၼ်ၼၵႃးမိူၼ်ၵၼ် ၵူၺ်းၵႃႈ မၼ်းဢမ်ႇတွၼ်ႉလၢတ်ႈၼႄႁႂ်ႈၽႂ်ႁူႉတူဝ်တႄႉမၼ်း။ ဢၼ်ပဵၼ်ဝိသၢၼ်လႄႈ ၸဝ်ႈသႃႇလႃႇလႆးၼႆႉၵေႃႈ တေယူႇႁူမ်ႈၵၼ်တႂ်ႈမိူင်းပၢင်ႇလၢႆႇသေ မီးယူႇမၢင်ပွၵ်ႈ ၶႃတင်းသွင် တေၸူဝ်းၵၼ်ၶိုၼ်ႈမႃးလႄႇတီႈၼႂ်းပႃႇထိူၼ်ႇႁိမဝုၼ်ႇတႃႇ။ ၵူၺ်းၵႃႈ ဝၼ်းၼိုင်ႈ ၶႃလၵ်ႉၶဝ်ႈၵႂႃႇတီႈၼႂ်းထမ်ႈ ဢၼ်ပဵၼ်ထမ်ႈလိင်းလူင်သေ ပိူဝ်ႈတႃႇတေၵႂႃႇဢဝ်ၶူဝ်းၵႄႉၶႅၼ်ႇ။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်ၸဝ်ႈလိင်းလူင်ၼႆႉၵေႃႈ ၸင်ႇလႆႈမႃးထူပ်းႁၼ်သေ ၵမ်းၼိုင်ႈၵေႃႈ ၸင်ႇလႆႈၺွပ်းလႆႈတူဝ်ဝိသၢၼ်။ ၵွပ်ႈပိူဝ်ႈဝႃႈ ဝိသၢၼ်ၼႆႉ ပၢႆႈဢမ်ႇလွတ်ႈသေ ၸင်ႇလႆႈထုၵ်ႇတင်းၸဝ်ႈလိင်းလူင်ၼႆႉ ၺွပ်းဝႆႉသေ ၵူၺ်းၵႃႈဝႃႈ သႃႇလႃႇလႆးၼႆႉ မၼ်းပွႆႇပႅတ်ႈတႆးၵေႃႉမၼ်းသေ ၸင်ႇလႆႈလႅၼ်ႈပၢႆႈၵႂႃႇ။ ပုၼ်ႈတႃႇဝိသၢၼ်တႄႉ ၸင်ႇလႆႈထုၵ်ႇလိင်းၸိူဝ်းၼၼ်ႉ ၺွပ်းမၼ်းဝႆႉသေ ၶင်မၼ်းဝႆႉယူႇတီႈၼႂ်းထမ်ႈၼႆႉ ၶၢဝ်းတၢင်းပေႃးႁိုင်။ ၸင်ႇလႆႈမီးဝၼ်းၼိုင်ႈ ဢၼ်ပဵၼ်ဝိသၢၼ်ၼႆႉၵေႃႈ ၸင်ႇလႆႈပၢႆႈလွတ်ႈဢွၵ်ႇမႃးလႆႈသေ မိူဝ်းႁဵတ်းၽူႈတိူင်ႇပၢင်ႇ တီႈမိူင်းၸၼ်ႇတဝႃႇရီႇပုၼ်ႉၼၼ်ႉယူႇယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ပဵၼ်ဝိသၢၼ်ၼႆႉၵေႃႈ ၸင်ႇလႆႈႁူႉလွင်ႈလပ်ႉ တီႈၼႂ်းပႃႇထိူၼ်ႇႁိမဝုၼ်ႇတႃႇၼႆႉ ၼမ်ၼႃႇလႄႈ တင်းၽၵ်းတူမိူင်းလပ်ႉလႄး။ ၵမ်းၼၼ်ႉၵေႃႈ မိူဝ်ႈဢၼ်ၸဝ်ႈသႃႇလႃႇလႆး လႆႈႁူႉထိုင်ပၼ်ႁႃၶွင်ဝိသၢၼ်ၼႆႉၵေႃႈ ၸင်ႇဢၢၼ်းၸူဝ်းမၼ်းမိူဝ်းၵႂႃႇတၢင်းမိူင်းပၢင်ႇလၢႆႇ။ ၵူၺ်းၵႃႈ ဝိသၢၼ်ၼႆႉ ဢမ်ႇယွမ်းမိူဝ်းလႃးလႃး၊ မၼ်းလၢတ်ႈဝႃႈ ပဵၼ်ၸိူင်ႉႁိုဝ်ၵေႃႈ ဢမ်ႇမိူဝ်း၊ ၶႃတင်းသွင် တိုၵ်ႉထဵင်ၵၼ်ယူႇ။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈႁူဝ်သိုၵ်းၵလႆသွၼ်ၼႆႉၵေႃႈ ၸင်ႇလႆႈဢွၼ်ဢဝ်လုၵ်ႈၼွင်ႉတပႄးမၼ်း ဢၼ်ပဵၼ်ၵႂၢႆးထိူၼ်ႇၸိူဝ်းၼၼ်ႉသေ မႃးလမ်းၺွပ်း ဢၼ်ပဵၼ်ဝိသၢၼ်ၼႆႉသေ ဝိသၢၼ်ၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵႃႈတေလႆႈၸွမ်းတႆးၵေႃႉမၼ်းသေ မိူဝ်းၵႂႃႇတၢင်းမိူင်းပၢင်ႇလၢႆႇ။ ၵမ်းၼၼ်ႉ ၸဝ်ႈသႃႇလႃႇလႆးၵေႃႈ ၸင်ႇလႆႈဢွၼ်ဢဝ်ဝိသၢၼ်ၼႆႉ လူင်းၵႂႃႇတၢင်းလတ်း ၶဝ်ႈမိူဝ်းတၢင်းမိူင်းပၢင်ႇလၢႆႇပုၼ်ႉသေ ၸင်ႇလႆႈဢဝ်လုၵ်ႈၼွင်ႉတပႄးမၼ်းသေ ၸွမ်းၵႅတ်ႇၶႄၵႃႈတင်းသွင် ပိူဝ်ႈတႃႇတေၵႂႃႇထိုင်တီႈဢၼ်ၶႃယိူင်းဢၢၼ်း။ ၵမ်းၼၼ်ႉၵေႃႈ ဢၼ်ပဵၼ်ဝိသၢၼ်ၼႆႉၵေႃႈ ၸင်ႇလႆႈဢွၵ်ႇၶၢဝ်းတၢင်းမႃးထိုင်တီႈတၢင်းၶဝ်ႈမိူင်းလပ်ႉလႄး။ တီႈၼႆႈ ဢမ်ႇမီးၽႂ်ႁတ်းၶဝ်ႈၵႂႃႇၵေႃႈႁိုင်ယဝ်ႉ။ ၵွပ်ႈပိူဝ်ႈမိူဝ်ႈပူၼ်ႉမႃးဢမ်ႇႁိုင်ၼႆႉ ဢၼ်ပဵၼ်မႄႈမေႃၽီၵႃႇရုင်ႇၼႆႉ လႆႈမႃးၶႃႈႁႅမ်ၼၵႃးၼႆႉ တင်းၼမ်တင်းလၢႆသေ ႁဵတ်းႁႂ်ႈၶဝ်ၵူဝ်လႄႈ ဢမ်ႇမီးၽႂ်ႁတ်းၶဝ်ႈၵႂႃႇတၢင်းသဵၼ်ႈၼႆႉ။ မိူဝ်ႈဢၼ်ၸဝ်ႈသႃႇလႃႇလႆးလႄႈ တင်းလုၵ်ႈၼွင်ႉတပႄး မႃးသူင်ႇဝိသၢၼ်လႄႈ တင်းၸဝ်ႈပၢင်တၢႆးဢွၼ်ႇၼႆႉယဝ်ႉၼၼ်ႉၵေႃႈ ၶဝ်ၸင်ႇလႆႈပွၵ်ႈၵႂႃႇၶိုၼ်း ပိူဝ်ႈတႃႇတေၵႂႃႇၸၼ်ၶၢဝ်းယၢမ်း ဢၼ်ပဵၼ်ၸဝ်ႈသိုၵ်းၵလႆသွၼ်ၼၼ်ႉဝႆႉသေ ၼင်ႇႁိုဝ်ဝိသၢၼ်ၼႆႉ တေၵႂႃႇထိုင်တီႈၵုၼ်လတ်ႉတိၵႃးၼၼ်ႉႁႂ်ႈဝႆး လႄႈ မိူဝ်ႈၶႃမႃးထိုင်တီႈၵုၼ်ၼႆႉဢိတ်းၼိုင်ႈၵူၺ်းၵေႃႈ ၸင်ႇလႆႈမီးငဝ်းသီလမ်ၼႆႉ သုမ်ႇငုမ်းၵမ်ၵႂႃႇတီႈၼႂ်းပႃႇထိူၼ်ႇၼႆႉ။ ၵမ်းၼၼ်ႉ ဝိသၢၼ်လႄႈတင်းၸဝ်ႈယိင်းၼႆႉၵေႃႈ ၸင်ႇလႆႈလတ်းၶဝ်ႈမႃးတီႈၼႂ်းၵွၼ်းမွၵ်ႇၵုမ်ႇ ဢၼ်ပဵၼ်သီလမ်လူင်ၼႆႉသေ ဝိသၢၼ်ၵေႃႈ ၸင်ႇလႆႈၵႂႃႇႁႃၽိူင်းမႃးမတ်ႉႁဵတ်းတုမ်ႇသေ ပိူဝ်ႈတႃႇတေဢၢၼ်းႁဵတ်းႁိူဝ်းၶႃသေ ၶၢမ်ႈၵႂႃႇတီႈၼႂ်းၵုၼ်လတ်ႉတိၵၢၼ်း လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ၸင်ႇလႆႈမီးၼၢင်းပႃတူဝ်ၼိုင်ႈ ၽုတ်းၶိုၼ်ႈမႃးၼႂ်းၼမ်ႉၼၼ်ႉသေ မႃးႁမ်သီးၶႅၼ်ဝႆႉ ဢမ်ႇၶႂ်ႈႁႂ်ႈဝိသၢၼ်လႄႈတင်းၸဝ်ႈယိင်းၼႆႉ ၵႂႃႇႁႃၵုၼ်လတ်ႉတိၵၢၼ်း။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ၼၢင်းပႃၼႆႉၵေႃႈ ၸင်ႇလႆႈၼႄဢဵၼ်ႁႅင်းမၼ်းသေ ႁဵတ်းႁႂ်ႈမီးႁွၼ်ၼမ်ႉယႂ်ႇလူင်ၶိုၼ်ႈမႃး။ ၵမ်းၼၼ်ႉ ဝိသၢၼ်ၼႆႉၵေႃႈ ၸင်ႇလႆႈႁဵတ်းၶႆႇၵႄႉၶႅၼ်ႇဢၼ်ၼိုင်ႈသေ ပိူဝ်ႈတႃႇတေၵုမ်းၵၢင်ၶင်ဝႆႉၼၢင်းပႃတူဝ်ၼႆႉ။ ၵွပ်ႈပိူဝ်ႈဝႃႈ ဢၼ်ပဵၼ်မႄႈမေႃၽီၵႃလူင်ၼၼ်ႉ လႆႈဢမ်မၼ်းဝႆႉသေ ဢမ်ႇႁူႉလွင်ႈသင်လႄႈ ၸင်ႇတေႁဵတ်းလွင်ႈၽိတ်း။ လႄႈ ဝိသၢၼ်ပၼ်ၶေႃႈမၼ်ႈၵႅၼ်ႇတေႃႇၼၢင်းပႃဝႃႈ တေၸွႆႈၵႄႈလိတ်ႈပၼ်ၵႃႇထႃႇလမ်ဢၼ်ၼၼ်ႉၵူၺ်းၼႆသေ ၵမ်းၼၼ်ႉၵေႃႈ ၸင်ႇလႆႈသိုပ်ႇၶၢဝ်းတၢင်း ပိူဝ်ႈတႃႇတေဢၢၼ်းၵႂႃႇထိုင်ၵုၼ်လတ်ႉတိၵႃးၼၼ်ႉ ႁႂ်ႈဝႆးတီႈသုတ်း။ မိူဝ်ႈဢၼ်ၸဝ်ႈယိင်းလႄႈတင်းဝိသၢၼ်ၼႆႉ မႃးထိုင်တီႈၵုၼ်ၼႆႉယဝ်ႉၵေႃႈ ၸင်ႇမီးၵႃလမ်ၸိူဝ်းၼၼ်ႉ လႆႈႁၼ်ၶဝ်သေ ၵႃလမ်တူဝ်ၼၼ်ႉၵေႃႈ ၸင်ႇလႆႈၵႂႃႇလၢတ်ႈၼႄ မႄႈမေႃၽီၵႃလူင်ၼႆႉသေ မိူဝ်ႈဢၼ်မႄႈမေႃၽီလႆႈႁူႉၸိူင်ႉၼၼ်ယဝ်ႉၵေႃႈ ၸင်ႇလႆႈလမ်းၵႂႃႇၸွမ်း။ ပိူဝ်ႈဝိသၢၼ်လႄႈတင်းၸဝ်ႈယိင်းၼႆႉ မႃးႁႃဝိၶႁၢၼ်ႇ တီႈၼႂ်းၵၢင်ၵုၼ်ဢၼ်ၼႆႉ။ ၵမ်းၼၼ်ႉ မႄႈမေႃၽီၵႃလူင်ၼႆႉၵေႃႈ ၸင်ႇလႆႈမႃးႁၢမ်ႈသီးၶႅၼ်ဝႆႉ။ ဢၼ်ပဵၼ်ဝိသၢၼ်ၼႆႉၵေႃႈ ၸင်ႇလႆႈဢဝ်ႁူၺ်ႇသႅင်ၵႄႈၶႅၼ်ဢၼ်ၼၼ်ႉ ပၼ်ႁႂ်ႈၸဝ်ႈယိင်းဢၼ်ယူႇတီႈၼႂ်းႁၢင်ႈပၢင်တၢႆၼၼ်ႉ လႅၼ်ႈၶိုၼ်ႈၵႂႃႇတီႈၼႂ်းဝိႁၢၼ်ၵဝ်ႇၵၢင်ၵုၼ်ၼၼ်ႉၵမ်းလဵဝ်။ လႄႈၼႂ်းၶၢဝ်းယၢမ်းၼၼ်ႉၵေႃႈ မိူဝ်ႈဢၼ်ၸဝ်ႈယိင်းဢၼ်ယူႇတီႈၼႂ်းႁၢင်ႈပၢင်တၢႆ ၶိုၼ်ႈၵႂႃႇထိုင်တီႈႁၢၼ်ႉဢၼ်ၼိုင်ႈသေ ဢၢၼ်းတေဢဝ်ႁူၺ်ႇသႅင်ဢၼ်ၼၼ်ႉဝၢင်း။ ၵူၺ်းၵႃႈ ၵႃလမ်မႄႈမေႃၽီၵႃလူင်ၼႆႉၵေႃႈ ၸင်ႇလႆႈမႃးႁိမ်ဢဝ်ႁူၺ်ႇသႅင်ဢၼ်ၼၼ်ႉသေ မိူဝ်ႈဢၼ်မၼ်းလႆႈႁူၺ်ႇသႅင်ဢၼ်ၼၼ်ႉၵႂႃႇယဝ်ႉၵေႃႈ ၵႃလမ်တူဝ်ၼႆႉၵေႃႈ ၸင်ႇလႆႈဢဝ်ႁူၺ်ႇသႅင်ဢၼ်ၼၼ်ႉၵႂႃႇပၼ်မႄႈမေႃၽီၵႃလူင်။ ဢၼ်ပဵၼ်ဝိသၢၼ်ၼႆႉ တႅၵ်ႉသမ်ႉမၼ်းတေမီးဢဵၼ်ႁႅင်းယူႇသေတႃႉ မၼ်းၵေႃႈဢမ်ႇၶေႉၶဵင်ႇလႆႈမႄႈမေႃၽီၵႃလူင်။ ၵမ်းၼၼ်ႉၵေႃႈ မႄႈမေႃၽီၵႃလူင်ၼႆႉၵေႃႈ ၸင်ႇလႆႈယိပ်းၵမ်ႁူၺ်ႇသႅင်ဢၼ်တီႈၼိူဝ်လိူၼ်ၼႆႉဝႆႉလႆႈ။ မၼ်းၶိုၼ်ႈၵႂႃႇသေ ဝူၼ်ႉဢၢၼ်းပိူဝ်ႈတႃႇတေၵႂႃႇၶပ်းၶိုင်ၸဝ်ႈယိင်းဢၼ်ယူႇတီႈၼႂ်းႁၢင်ႈပၢင်တၢႆ။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်ဝိႁၢၼ်ၵဝ်ႇၼႆႉၵေႃႈ သၼ်ႇလူင်းၵႂႃႇမူတ်းလႄႈ ၸင်ႇလႆႈမီးၼၵႃးလူင်တူဝ်ၼိုင်ႈ ပေႃႇလူင်းၶိုၼ်ႈမႃး။ မိူဝ်ႈဢၼ်မၼ်းၶိုၼ်ႈမႃးယဝ်ႉၵေႃႈ ၸင်ႇလႆႈဢိုၼ်ၵိၼ်ပႅတ်ႈၵႃလမ်တူဝ်ၼၼ်ႉသေ ၵမ်းၼႆႉၵေႃႈ ၸင်ႇႁဵတ်းႁႂ်ႈမႄႈမေႃၽီၵႃလူင်ၼႆႉ လူမ်ႉၵႂႃႇ လႄႈ ႁူၺ်ႇသႅင်ၵႄႈၶႅၼ်ဢၼ်ၼၼ်ႉၵေႃႈ ၸင်ႇလႆႈလုတ်ႈမိုဝ်းမႄႈမေႃၽီသေ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ပၢင်တၢႆးဢွၼ်ႇၼႆႉၵေႃႈ ၸင်ႇၼႅတ်ႈဢဝ်ႁူၺ်ႇသႅင်ၼၼ်ႉသေ ၶိုၼ်ႈၵႂႃႇတီႈၼိူဝ်ပၢႆဝိႁၢၼ်ၵဝ်ႇၼၼ်ႉသေ ၵႂႃႇဢဝ်ႁူၺ်ႇသႅင်ၵႄႈၶႅၼ်ဢၼ်ၼၼ်ႉ ဝၢင်းသႂ်ႇတီႈၼိူဝ်ၽိူၼ်ဢၼ်ၼၼ်ႉ လႄႈ ၽွင်းယၢမ်းဢၼ်ၼၵႃးတိုၵ်ႉဢၢင်ႈတေၶဝ်ႈမႃးၸမ်ပၢင်တၢႆးဢွၼ်ႇတူဝ်ၼၼ်ႉၼၼ်ႉၵေႃႈ ဢၼ်ပဵၼ်ပၢင်တၢႆးဢွၼ်ႇတူဝ်ၼႆႉၵေႃႈ ၸင်ႇလႆႈႁၼ်ၵႂၼ်းဢၼ်ပဵၼ်သီၶမ်းၼၼ်ႉ ပေႃႇၶိုၼ်ႈမႃးသေ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ပၢင်တၢႆးဢွၼ်ႇၼႆႉၵေႃႈ ၸင်ႇလႆႈမႃးႁွတ်ႈထိုင်တီႈမိူင်းပၢင်တၢႆး ဢၼ်မီးၸဝ်ႈၽယႃးပၢင်တၢႆး ပဵၼ်ၽူႈဢုပ်ႉပိူင်ႇၼၼ်ႉ။ ၵမ်းၼၼ်ႉၵေႃႈ ၸဝ်ႈၽယႃးပၢင်တၢႆးၼႆႉၵေႃႈ ၸင်ႇလႆႈၶိုၼ်းႁၢင်ႈတူဝ်ၸဝ်ႈယိင်းၼႆႉ ႁႂ်ႈမၼ်းပဵၼ်ၵူၼ်းၶိုၼ်း လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ၸင်ႇလႆႈဢဝ်ႁူၺ်ႇသႅင်ၵႄႈၶႅၼ်ဢၼ်ၼိုင်ႈ ပၼ်ႁႂ်ႈၸဝ်ႈယိင်းၼႆႉ ဢဝ်ပွၵ်ႈမိူဝ်းၸွမ်း လႄႈ ၵမ်းၼၼ်ႉၵေႃႈ တူဝ်ၸဝ်ႈယိင်းၼႆႉၵေႃႈ ၸင်ႇလႆႈပိဝ်ယူႇတီႈၼိူဝ်ၵၢင်ႁၢဝ်သေ ၵမ်းၼိုင်ႈၵေႃႈ ၸင်ႇလႆႈတူၵ်းမႃး တီႈဢၼ်မၼ်းၶိုၼ်ႈၵႂႃႇၼၼ်ႉၶိုၼ်း လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ၼၵႃးၼႆႉၵေႃႈ ၸင်ႇလႆႈတူင်ႉမႃးသေ ဢၢၼ်းဢိုၼ်ၵိၼ်ၸဝ်ႈယိင်း လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ၸဝ်ႈယိင်းပူႇရၼ်ႇၼႆႉၵေႃႈ ၸင်ႇလႆႈဢဝ်ႁူၺ်ႇသႅင်ၼိူဝ်လိူၼ်ၼၼ်ႉသေ ဝိုတ်ႉၶိုၼ်ႈၵႂႃႇတၢင်းၼိူဝ် လႄႈ ၵႂႃႇၸပ်းသႂ်ႇတီႈၼႃႈၽၢၵ်ႇၼၵႃးတူဝ်ၼၼ်ႉ။ ၼၵႃးတူဝ်ၼၼ်ႉၵေႃႈ ၸင်ႇလႆႈလၢႆႈႁၢင်ႈပဵၼ်ၵူၼ်းၶိုၼ်း။ တီႈတႄႉမၼ်းယဝ်ႉ ၼၵႃးတူဝ်ၼၼ်ႉၵေႃႈ ပဵၼ်ဝိသၢၼ်ၵူၺ်း ၵွပ်ႈပိူဝ်ႈဝႃႈ မၼ်းလႆႈလၢႆႈႁၢင်ႈပဵၼ်ၼၵႃးသေ ပဵၼ်ၼၵႃးဢၼ်ႁုၵ်ႉႁၢႆႉ။ ၵူၺ်းၵႃႈ မိူဝ်ႈမီးႁူၺ်ႇသႅင်ဢၼ်ၼႆႉယဝ်ႉၵေႃႈ ၸင်ႇၵႄႈလိတ်ႈလႆႈသေ ႁူၺ်ႇသႅင်ၵေႃႈ ၸပ်းယူႇၼႃႈၽၢၵ်ႇမၼ်း။ မိူဝ်ႈဢၼ်ၸဝ်ႈယိင်းပူႇရၼ်ႇ လႆႈႁၼ်မႄႈမေႃၽီၵႃလူင် ၸမ်တေတၢႆၼၼ်ႉၵေႃႈ ၸင်ႇလႆႈဢဝ်ယႃႈၵႄႈၶႅၼ် ဢၼ်မၼ်းလႆႈမႃးၼၼ်ႉ ယွတ်ႇသႂ်ႇသူပ်းမႄႈမေႃၽီၵႃလူင်ၼႆႉသေ ၵမ်းၼၼ်ႉၵေႃႈ ဢၼ်ပဵၼ်မႄႈမေႃၽီၵႃလူင်ၼႆႉၵေႃႈ ၸင်ႇလႆႈတိုၼ်ႇၶိုၼ်ႈမႃးၶိုၼ်း လူၺ်ႈမႄႈမေႃၽီၵေႃႉၼႆႉ ဢမ်ႇမီးၼမ်ႉၵတ်ႉသင် ပဵၼ်ၵူၼ်းယိင်းထမ်ႇမတႃႇဢွၼ်ႇၵေႃႉၼိုင်ႈၵူၺ်း။ လႄႈ တီႈၼိူဝ်ၵုၼ်ရတ်ႉတိၵၢၼ်းၼႆႉၵေႃႈ ၸင်ႇလႆႈမီးလွင်ႈပၢင်ႇၸိုၼ်ႈသႂ်ၶိုၼ်ႈမႃး မၢၵ်ႇၵုမ်ႈဢၼ်ယၢမ်ႈသုမ်ႇလမ်ၼၼ်ႉၵေႃႈ ၸင်ႇလႆႈႁၢႆမွတ်ႇၵႂႃႇပႅတ်ႈ။ ဢမ်ႇဝႃႈမႄႈမေႃၽီၵေႃႉၼႆႉ တေဢမ်ႇမီးတၢင်းၵႄႈၶႅၼ်ယဝ်ႉသေတႃႉ ၵူၺ်းၵႃႈ ဝိသၢၼ်ၼႆႉ လွမ်လွမ်မႆႈၸႂ်လႄႈ ၽွင်းယၢမ်းပွၵ်ႈမိူဝ်းၶိုၼ်းၼၼ်ႉၵေႃႈ ၸင်ႇလႆႈဢဝ်ၸိူၵ်ႈမတ်ႉဝႆႉမႄႈမေႃၽီၵေႃႉၼႆႉ ၵွပ်ႈပိူဝ်ႈၵူဝ်မၼ်းႁဵတ်းလွင်ႈႁုၵ်ႉႁၢႆႉထႅင်ႈ။ မိူဝ်ႈၽွင်းဢၼ်ၶဝ်ၶီႇႁိူဝ်းၶၢမ်ႈမိူဝ်းၼၼ်ႉၵေႃႈ ၸင်ႇလႆႈမိူဝ်းႁၼ်ၼၢင်းပႃ ဢၼ်ဝိသၢၼ်ၶင်မၼ်းဝႆႉၼၼ်ႉသေ ၵမ်းၼႆႉၵေႃႈ ၵွပ်ႈပိူဝ်ႈမၼ်းလႆႈပူၼ်ႉၽၢႆႇတႂ်ႈဢမ်းၼၢတ်ႈၶွင်မႄႈမေႃၽီၵႃလူင်ယဝ်ႉလႄႈ ဝိသၢၼ်ၵေႃႈ ၸင်ႇလႆႈပွႆႇပၼ်မၼ်းၶိုၼ်းသေ ၼၢင်းပႃတူဝ်ၼႆႉၵေႃႈ ၸင်ႇလႆႈယိၼ်းၸူမ်းၼႃႇသေ ၸင်ႇလႆႈဢီးၸွႆႈႁိူဝ်း ပုၼ်ႈတႃႇႁႂ်ႈဝိသၢၼ်လႄႈတင်းၸဝ်ႈယိင်းၶဝ်ၼႆႉ လႆႈၸဵဝ်းႁွတ်ႈထိုင်တီႈၽင်ႇ လႄႈ မိူဝ်ႈမႃးထိုင်တီႈၽင်ႇၼႆႉယဝ်ႉၵေႃႈ ဢၼ်ပဵၼ်ဝိသၢၼ်လႄႈတင်းၸဝ်ႈယိင်း လႄႈ မႄႈမေႃၽီၵႃလူင်ၼႆႉၵေႃႈ ၸင်ႇလႆႈမႃးထိုင်တီႈမိူင်းၼၵႃး လႄႈ မိူဝ်ႈမႃးထိုင်တီႈၼၼ်ႈယဝ်ႉၵေႃႈ လႆႈႁၼ်ႁူဝ်သိုၵ်းၵႆသွၼ် လႄႈ တင်းလုၵ်ႈၼွင်ႉတပႄး လႆႈပဵၼ်ၵူၼ်းမႃးၶိုၼ်းယဝ်ႉ။ ၵူၺ်းၵႃႈ ထုၵ်ႇၸဝ်ႈၼၵႃး ၺွပ်းၶဝ်ဝႆႉသေ ၵမ်းၼိုင်ႈၵေႃႈ ၸဝ်ႈယိင်းပူႇရၼ်ႇၼႆႉၵေႃႈ ၸင်ႇလႆႈမႃးတုၵ်းယွၼ်းႁႂ်ႈၸဝ်ႈၼၵႃးၼႆႉ ပွႆႇပၼ်သိုၵ်းႁၢၼ်မၼ်းၶိုၼ်း လႄႈ လၢတ်ႈၼႄလွင်ႈတၢင်းတင်းသဵင်ႈတင်းမူတ်း ၵွပ်ႈပိူဝ်ႈဝႃႈ ၶဝ်ၼႆႉထုၵ်ႇၺႃးၵႂၢမ်းၶၢမ်ႇၵိၼ်ႇ မႄႈမေႃၽီၵႃလူင်ၼၼ်ႉ ၶၢမ်ႇၵိၼ်ႇၶဝ်ဝႆႉ လႄႈ မိူဝ်ႈလဵဝ် ၵႂၢမ်းၶၢမ်ႇၵိၼ်ႇၼၼ်ႉၵေႃႈ လႆႈႁၢႆယဝ်ႉ လႄႈ ၵူႈၸိူဝ်ႉၵူႈလွင်ႈၵေႃႈ ပဵၼ်လွင်ႈထၢင်ႇၽိတ်းတီႈၼိူဝ်ၵၼ်။ ၵွပ်ႈပိူဝ်ႈဝႃႈ ဢၼ်ပဵၼ်မႄႈမေႃၽီၵႃလူင်ၼႆႉ မၼ်းဝူၼ်ႉဝႃႈ ဝၢၼ်ႈမိူင်းႁဝ်းၼႆႉ ပဵၼ်ဝၢၼ်ႈမိူင်းဢၼ်ႁဵတ်းႁႂ်ႈပေႃႈမႄႈမၼ်းလႆႈတၢႆ တီႈတႄႉမၼ်းယဝ်ႉဢမ်ႇၸႂ်ႈ။ ဢၼ်ပဵၼ်ႁူဝ်သိုၵ်းၵႆသွၼ်ၼႆႉၵေႃႈ ၸင်ႇလႆႈမႃးသပ်းလႅင်းၼႄလွင်ႈတၢင်းတင်းသဵင်ႈတင်းမူတ်း လႄႈ မႃးယွမ်းတၢင်းၽိတ်း ဢၼ်လႆႈႁေႃႈၶဝ်ပေႃႈမႄႈလုၵ်ႈ ဢွၵ်ႇၵႂႃႇယူႇတီႈလႅၼ်လိၼ်ၼၼ်ႉ။ တီႈတႄႉမၼ်းယဝ်ႉ ဢၼ်ၶႃႈႁႅမ်ပေႃႈမႄႈယိင်းၵႃလူင်ၼၼ်ႉ ဢမ်ႇၸႂ်ႈသိုၵ်းႁၢၼ်မိူင်းၸၼ်ႇထဝတီႇ။ တီႈတႄႉမၼ်းယဝ်ႉ ပဵၼ်ၸူၼ်ၸုမ်းၼိုင်ႈ ဢၼ်လုၵ်ႉမႃးတီႈဝၢၼ်ႈမိူင်းပေႃႈမႄႈယိင်းၵႃလူင်ၶဝ်ၼၼ်ႉၵူၺ်း။ ၵွပ်ႈပိူဝ်ႈဝႃႈ ၶဝ်ၸွမ်းမႃးၶႃႈႁႅမ် ဢၼ်ပဵၼ်ၸိူဝ်ႉၶိူဝ်းမႄႈမေႃၽီ လႄႈ ၶဝ်လႆႈၶဝ်ႈၵႂႃႇတီႈၼႂ်းမိူင်း လႄႈ ၵႂႃႇလႆႈမႃးၸုမ်ႈဝၢၼ်ႈမိူင်းၸၼ်ႇထဝတီႇသေ မိူဝ်ႈၶဝ်ႁူႉဝႃႈ ပေႃႈမႄႈယိင်းၵႃလူင်ၼႆႉ ၵႂႃႇယူႇတီႈလႅၼ်လိၼ်ဝၢၼ်ႈမိူင်းယဝ်ႉၵေႃႈ ၶဝ်ၸင်ႇလႆႈဢွၼ်ၵၼ်ၵႂႃႇၶႃႈႁႅမ်တၢႆသေ ပိူဝ်ႈတႃႇဢမ်ႇႁႂ်ႈတၢင်းၽိတ်းတူၵ်းတီႈတူဝ်ၶဝ်ၼၼ်ႉၵေႃႈ ၸင်ႇလႆႈဢဝ်ၸုမ်ႈမိူင်းၸၼ်ႇထဝတီႇၼႆႉ ဝၢင်းဝႆႉသေ လႄႈ ဝၢႆးၼႆႉမႃးၵေႃႈ ဢၼ်ပဵၼ်ၸဝ်ႈၵႆသွၼ်ၼႆႉၵေႃႈ ၸင်ႇလႆႈၺွပ်းၶဝ်ၸိူဝ်းၼၼ်ႉလႆႈသေ ပၼ်တၢင်းၽိတ်းၶဝ်တင်းသဵင်ႈတင်းမူတ်းယဝ်ႉ လႄႈ လွင်ႈၸိူဝ်းၼႆႉၵေႃႈ ၸင်ႇလႆႈသပ်းလႅင်းၵၼ် ထိုင်တီႈပွင်ႇၸႂ်ၶိုၼ်း။ ဝိသၢၼ်းၵေႃႈ ဢမ်ႇလႆႈၸႂ်လမ် ဢၼ်ပဵၼ်တႆးၵေႃႉမၼ်း ၸဝ်ႈၼၵႃးသလႃးလၢႆးၼၼ်ႉယဝ်ႉ လႄႈ ဝၢႆးၼၼ်ႉၵေႃႈ ၵူႈၸိူဝ်ႉၵူႈလွင်ႈၵေႃႈ ၵတ်းယဵၼ် လႄႈ ၶဝ်ၵေႃႈ ၸင်ႇလႆႈဢွၼ်ၵၼ် ပွၵ်ႈမိူဝ်းၶိုၼ်း တီႈဝၢၼ်ႈမိူင်းၸၼ်ႇထဝတီႇ။ မိူဝ်ႈမႃးထိုင်ယဝ်ႉၵေႃႈ ၸင်ႇလႆႈသိုပ်ႇလၢတ်ႈၼႄလွင်ႈတၢင်း တီႈၵူၼ်းဝၢၼ်ႈၵူၼ်းမိူင်း ပိူဝ်ႈတႃႇႁႂ်ႈပွင်ႇၸႂ်ၵၼ် ၵူႈၸိူဝ်ႉၵူႈလွင်ႈ ဢၼ်လႆႈၶဝ်ႈၸႂ်ၽိတ်းၼိူဝ်ၵၼ်ၼၼ်ႉ လႄႈ ဢၼ်ပဵၼ်ၵႃလူင်မႄႈမေႃၽီႁၢႆႉၼႆႉၵေႃႈ ၸင်ႇလႆႈၶိုၼ်းမႃးပဵၼ်ၵူၼ်းလီ လႄႈ ၸဝ်ႈယိင်းၼႆႉၵေႃႈ ၸင်ႇလႆႈယုၵ်ႉယွင်ႈႁႂ်ႈမၼ်းပဵၼ်ၵူၼ်း တူၺ်းထိုင်လုမ်းလႃးတူဝ်သတ်း တီႈၼႂ်းဝၢၼ်ႈမိူင်းၼႆႉ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ဝိသၢၼ်းၼၼ်ႉၵေႃႈ ၸင်ႇလႆႈမႃးပဵၼ်ၶႃႈၸႂ်ႉၸဝ်ႈၼိူဝ်ႁူဝ်မိူၼ်ၵဝ်ႇ လႄႈ မၼ်းယင်းၵႆႉၵႆႉၵပ်းသိုပ်ႇ ပၼ်ႁႂ်ႈၵူၼ်းမိူင်းလႄႈ ၼၵႃးၼႆႉ မိုတ်ႈၵိုဝ်းၸမ်ၸႂ်ၵၼ် လႄႈ တႄႇဢဝ်မိူဝ်ႈၼၼ်ႉမႃး ဢၼ်ပဵၼ်ဝိသၢၼ်း ပႃႇရုၼ်း လႄႈ မႄႈမေႃၽီၵႃလူင်ၼႆႉၵေႃႈ ၸင်ႇလႆႈယူႇၸွမ်းၵၼ် မူၼ်ႈမူၼ်ႈသိူဝ်းသိူဝ်း တင်းသၢမ်ၵေႃႉ တေဢွၼ်ၵၼ်ဢွၵ်ႇလႄႇမိူင်းၼၵႃး လႄႈ မိူင်းၵူၼ်းယူႇယဝ်ႉ လႄႈ ဢပုမ်ႇဢလွင်း ဢၼ်မီးၸိုဝ်ႈဝႃႈ ၸဝ်ႈယိင်းပူႇရၢၼ်ႇၸၼ်ႇထႃႇၼႆႉၵေႃႈ ၸင်ႇလႆႈသုတ်းၵႂႃႇတီႈၼႆႈယဝ်ႉၶႃႈ ၵူႈၵေႃႉ။ ၶွပ်ႈၸႂ်ပူႈပၼ်ႁႅင်းၵူႈၵေႃႉယူႇၶႃႈ။ ထူပ်းၵၼ်ဢပုမ်ႇမႂ်ႇတၢင်းၼႃႈၶႃႈ။